ဢူဝ်ႈ သၢမ်သုၼ်။ ၸိူင်ႉၵၼ် ၵဝ်တႃႇလူင်းႁဵၼ်းမႃး ၵဝ်ပႆႇလႆႈၵိၼ်ၶဝ်ႈ ၵဝ်တွင်ႉပႆၶဝ်ႈၼေႃႈ။ ၼင်ႇမီးယၢင်ႇၵဝ်ၵိၼ်ဝႃႈ။ မီးယၢင်ႇ မီးမႃးမႃးၵေႃႈ ၶႂ်ႈၵိၼ်ၵေႃႈ ႁဵတ်းၵိၼ်လႄႈ။ ယဝ်ႉၵေႃႈ လၢင်ႉပႃးမေႃႈပႃးဝၢၼ်ႇႁေၵေႃႈ ႁဵတ်းၵိၼ်လႄႈ။ မီးလၢႆထူင်။ မီးလၢႆထူင်ၵေႃႈ တူၺ်းဢႃႈ ၵေႃႈႁဵတ်းတူၺ်းလႄႈ။ မီးၸွမ်းၼၼ်ႉၼႃႇ။ မီးၵႃႈလႂ်။ မီးၵႃႈ မီးၵႃႈၼၼ်ႉ ၵေႃႈမီးၼႂ်းႁွင်ႈၶူဝ်း။ ဢူဝ်ႇၶေႇ။ ၵေႃႈ ၼႆႉၼႃႇ။ ဢိူဝ်ႈ ၼၼ်ႉၼႃႇ မီးသၢမ်ထူင်ဢႃႈ တွင်ႈပေႃးၵိၼ် ပေႃးၵိၼ် ပေႃးၵိၼ် ဢဝ်ဢီႈသင်လၢင်ႉၵေႃႈလႆႈမႃး။ မႂ်းႁဵတ်းလၢႆထူင်ၼႃႇ ယွႆႈ။ သၢမ်ထူင်ၼႆႉ တေမႂ်းၵိၼ်ၸွမ်းဢႃႈ။ ဢိူဝ်ႈ ႁဵတ်းပႃးၵေႃႈလီ ၵေႃႈလႆႈပွင်ႇမႂ်ႇၵေႃႈ။ ဢိူဝ်ႈ ၵေႃႈႁဵတ်းပႃး။ မိူဝ်ႈၼႆႉၵေႃႈ ၼွင်ႉတေလႆႈၵိၼ်ဝႃႈၼႆ။ ပွင်ႇပဵၼ်ၼၢင်းလႄႈ မႃးႁဵတ်းၵူၺ်းလူး။ ယၢင်ႇၵေႃႈၵဝ်ႇ မီးတီႈၵဝ်ႇ။ ဢိူဝ်ႈ ၵေႃႈၶၢၼ်ႉ။ ပေႃးဢမ်ႇႁဵတ်းၵေႃႈ ယူႇယဵၼ်ယဵၼ်။ When I wake up, I feel cozy, yeah. Can you hold up? လႅဝ်းၶႃႈ ပေႃႈလုင်းယႂ်ႇ ဢဝ်ၶဵင်ႇမႃးၼႆႉလႄႈ။ ၶဵင်ႇယၢင်ႇ ၶဵင်ႇဢဝ်လႄႈ။ တမ်းၼၼ်ႉၼႃႇ သႂ်ႇပၼ်မႄႈလႃႇ။ ဢိူဝ်ႈ ႁဵတ်းလႆႈၵႃႈ။ ဝၢဝ်း ၶႂ်ႈၵိၼ်ၵေႃႈ ၸုၵ်းၵိၼ်ဢဝ်။ ႁဵတ်းသူင်ႇၼႆၵႃႈ။ ၸႂ်ႈ။ ၵေႃႈလူဝ်ႇၵိၼ်ၼေႃႈႁႃႉ။ တူၺ်းၵၼ်လႄႈ မႂ်းဢႃႈ။ ပေႃးၵိၼ်ယဝ်ႉ ယႃႇပေလိုမ်းလၢင်ႉမေႃႈလၢင်ႉဝၢၼ်ၸွမ်း။ ၵူၺ်းမိူဝ်းဢၢပ်ႇၼမ်ႉၵမ်း။ ႁဵတ်းပၼ်ၶီႈ ၵဝ်တႃႉ ယူႇၼႂ်းၼမ်ႉမၼ်း ၵႄႈတႄႉမၼ်း။ လဵင်ႉ ဝၢၼ်ၵေႃႈလူဝ်ႇလၢင်ႉ ၵဝ်ပွင်ႇၵေႃႈဢမ်ႇလႆႈ ၵူၺ်းၼႃႇ မၼ်းယူႇၼႂ်းၵဝ်ပွင်ႇလႆႈယူႇ။ ၼမ်ႉယႃႈလၢင်ႉဝၢၼ်ၵေႃႈလူးၼႃႇ လႆႈၶဵၼ်ဝႃႈ ၼမ်ႉယႃႈလၢင်ႉမေႃႈလူး လၢင်ႉလႆႈဝႃႈ။ ၵေႃႈၼၼ်ႉၵေႃႈ လၢင်ႉဝၢၼ်ၵူၺ်းၵႃႈ မေႃႈတႄႉၵေႃႈဢမ်ႇလၢင်ႉ ၵဝ်ဝႆႉၼႆဝႃႈ။ မႂ်းလၢင်ႉယဝ်ႉၼႆႉ ႁဵတ်းသင်ပႆဝႆးၵႄႈဝႃႈ။ လၢင်ႉယဝ်ႉဝႆႉ မီးဢိတ်းၼိုင်ႈလူး။ ၸႂ်ယုမ်ႇမႃးၼႆ ၵေႃႇတူၺ်းတူၺ်းလူး။ ဢႃႈ ယွႆႈ ဢမ်ႇလၢင်ႉမူတ်းမူတ်းၼႆႁႃႉ။ ၶီႈဝႃႈဢမ်ႇလၢင်ႉမူတ်းဝႃႈ မၼ်းတူၺ်းၼၼ်ႉ။ ဢမ်ႇလၢင်ႉမူတ်းမူတ်းၼႆ ၼႆဝႃႈမႂ်းလၢင်ႉမူတ်းၼႆ မေႃႈၽၵ်းတႃႇမီးၵႃႈၼႆႉၼႄႇ။ ဢမ်ႇႁၼ်ၼမ်ႉယႃႈလၢင်ႉမေႃႈမၼ်း။ မႂ်းဢဝ်ယၢင်ႇလၢင်ႉဝၢၼ်ႁႃႉ မိူဝ်ႈၵႆႈႁႃႉ။ ဢူဝ်ႈ ၼမ်ႉယႃႈလၢင်ႉဝၢၼ်ၵေႃႈ မႂ်းဢမ်ႇႁၼ်ၼႃႇ မၼ်းၶဵၼ်ဝႃႈ ၼမ်ႉယႃႈလၢင်ႉဝၢၼ်ၼႆ မၼ်းဢမ်ႇလႆႈလၢင်ႉမေႃႈလူး။ မႂ်းငိူဝ်ႈ မႂ်းႁဵတ်းၵႅင်ႈငိူဝ်ႈၼႄႇ။ ငိူဝ်ႈယၢင်ႇမႂ်းထႅင်ႈဢဝ် ႁဵတ်းၵေႃႈႁဵတ်းလဵင်ႉ လၢင်ႉၵေႃႈလၢင်ႉပၼ် ယဝ်ႉၵေႃႈပိူၼ်ႈၵႆႈ ၼမ်ႉယႃႈလၢင်ႉဝၢၼ်ၼၼ်ႉ မၼ်းၶဵၼ်ဝႃႈ ၼမ်ႉယႃႈလၢင်ႉဝၢၼ် တူၺ်းၼႄႇ။ ၵဝ်ၵေႃႈဢမ်ႇႁူႉလူး ဝႃႈမၼ်းလၢင်ႉမေႃႈ တၢင်ႇမၼ်းၼႆႉပဵၼ်ယၢင်ႇ ပေႃးၵဝ်လၢင်ႉမေႃႈ ၵမ်းမၼ်းၵေႃႈတေမေႃႈထႅင်ႈဝႃႈ ၵဝ်ၵေႃႈတေဢမ်ႇလၢင်ႉၵွၼ်ႇ ၵဝ်တေလၢင်ႉဝၢၼ်ၵူၺ်းၵွၼ်ႇ။ ၵိုင်ႇတၢင်ႇမႂ်းၸိုဝ်ႈယွႆႈဢဝ်ဝႃႈ ဢမ်ႇႁူႉတေလၢတ်ႈၵႂၢမ်းတေႃႇမႂ်းယၢင်ႇထႅင်ႈဢဝ်ဝႃႈ။ မႂ်းယင်းဢမ်ႇႁၼ်ၼႄႇ မၼ်းၵေႃႈၶဵၼ်ဝႆႉ ၼမ်ႉယႃႈလၢင်ႉဝၢၼ် ၼမ်ႉယႃႈလၢင်ႉဝၢၼ် မၼ်းဢမ်ႇၸႂ်ႈၼမ်ႉယႃႈလၢင်ႉမေႃႈ။ ဢၼ်ၼႆႉတႄႉ ၵဝ်လၢႆႈမၼ်းတႄႉဝႃႈ။ ငိူဝ်ႈတင်းသွင်ၵေႃႉၼႃႇ။ ပဵၼ်ၼႆ ဢဝ်ႁူဝ်ၶျိူၺ်း။